မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၵူၼ်းၼုမ်ႇၸႄႈလၢၼ်ႉ ၸိုင်ႈတႆးပွတ်းႁွင်ႇ ႁူမ်ႈၵၼ်ပိုတ်ႇႁူင်းႁဵၼ်းၸၼ်ႉဢွၼ် RCSS/SSA လႄႈ တပ်ႉသိုၵ်းလူင်ပွင်ၸိုင်ႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈတွၼ်ႈလွႆလႅမ် ၸဵမ်ၸိူဝ်းၼႆႉၶႃႈဢေႃႈ။ တႃႇပူၵ်းပွင် တႃႇၵမ်ႉၸွႆႈ ပၢႆးပိင်ႇၺႃႇလုၵ်ႈဢွၼ်ႇလႄႈ ၼင်ႇႁိုဝ်ၵူၼ်းလူင်ၵူၼ်းၼုမ်ႇ တေၽွမ်ႉႁူမ်ႈၵၼ် ႁဵတ်းသၢင်ႈၵၢၼ်ငၢၼ်းၵႂႃႇမိူဝ်းၼႃႈၼၼ်ႉ ၵူၼ်းၼုမ်ႇတႆးၸႄႈလၢၼ်ႉ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ၸတ်းႁဵတ်းပၢင်ပိုတ်ႇႁူင်းႁဵၼ်းၸၼ်ႉဢွၼ် သိူဝ်ၶၢၼ်ႇၾႃႉလႄႈ ပၢင်တၢၼ်ႈၶၢႆႈလိၵ်ႈလၢႆးပၢႆးႁၼ်ၶႃႈဢေႃႈ။ မိူဝ်ႈႁဝ်းၶႃႈ တင်ႈတႄႇပဵၼ်မႃးၼႆႉ မိူဝ်ႈပီ 2015 ႁဝ်းၶႃႈ 2015 ၼၼ်ႉ ၸုမ်းၵူၼ်းၼုမ်ႇၵူႈတီႈတီႈ TYN လႄႈ ၸုမ်းၶွမ်ႇသၢင်ႈၵူၼ်းၼုမ်ႇတႆး လႄႈတင်းၸုမ်းၵူၼ်းၼုမ်ႇတီႈလၢၼ်ႉ ႁဝ်းၶႃႈဢွၼ်ႁူဝ်သေ ၸတ်းႁဵတ်းပၢင်ၶိုၼ်ႈလွႆ တႄးမိူင်း ပၢင်ၶိုၼ်ႈလွႆတႄးမိူင်းၼႆႉ တင်းႁဵတ်းပႃးပၢင်တၢၼ်ႈၶႆႈ ပေႃးဝၢႆးသေပၢင်တၢၼ်ႈၶႆႈယဝ်ႉၼႆၵေႃႈ ႁဝ်းၶႃႈ ဝၢႆးပၢင်တၢၼ်ႈၶႆႈယဝ်ႉၼႆ ႁဝ်းၶႃႈမီးငိုၼ်းႁဝ်းၶႃႈ မႃးလိူဝ် ၸဝ်ႈတႃႇၼႃႉပိူၼ်ႈလူႇဝႆႉငိုၼ်းမၼ်းၼႃႇ မႃးလိူဝ်ဝႆႉမွၵ်ႈ 20 သႅၼ်ပၢႆၼႃႇ လုၵ်ႉတီႈလိူဝ် 20 သႅၼ်ပၢႆလင်ၼႆႉ ႁဝ်းၶႃႈမႃးၵုမ်ႇၵၼ် ၸိူဝ်းႁဝ်းၵူၼ်းၼုမ်ႇၼႆႉ ႁဝ်းတေႁဵတ်းႁိုဝ် တေႁဵတ်းလွင်ႈလီတွၼ်ႈတႃႇၵူၼ်းတင်းၼမ်ၼႃႇ ငိုၼ်းၼၼ်ႉၼႆႉ ႁဝ်းတေႁဵတ်းသၢင်ႈၼႆ ႁဝ်းၶႃႈမႃးဝူၼ်ႉ မိူဝ်ႈၶၢဝ်းႁဝ်းၶႃႈမႃးဝူၼ်ႉလႆႈဝႃႈ ၼင်ႇၼႆ တေႁဵတ်းသၢင်ႈၼႆ ႁဝ်းၶႃႈ တေၸွႆႈ တႃႇပၢင်ၸႃႉလႄႈ ၸီႇလၢၼ်ႉၶႃႈၼေႃႈ။ ပေႃးဝႃႈမႃႇသႃႇၸိူဝ်းၼႆႉ ပေႃးဝႃႈပိူၼ်ႈပဵၼ်ၸိူဝ်းဢၼ်ပိူၼ်ႈၽၢၼ်ၼၼ်ႉၼႃႇ ႁဝ်းလႆႈၵမ်ႉၸွႆႈႁဝ်းၶႃႈ ဝႃႈၸိူင်ႉၼၼ်ၼႆႉ ၸုမ်းပီႈၼွင်ႉတွၼ်ႈတႃႇတေၵမ်ႉၸွႆႈလုၵ်ႈဢွၼ်ႇ လႄႈ လုၵ်ႈဢွၼ်ႇၸိူဝ်းၼႆႉ ႁဝ်းၶႃႈ ၸိူဝ်းဢမ်ႇလႆႈၶိုၼ်ႈႁဵၼ်း ၸိူဝ်းတႃႇတေၶိုၼ်ႈႁူင်းႁဵၼ်း ၸိူဝ်းၼႆႉယၢပ်ႇ ႁဝ်းၶႃႈၵၼ်မႃးၵုမ်ႇၵၼ်ၼႆႉ ၵုမ်ႇၵၼ်ၼႆႉ ႁဝ်းၶႃႈၸင်ႇမၢၵ်ႇမၼ်ႈၶႃႈ။ ယၢင်ႇၸိူဝ်းဝႃႈ ၶႃႈဢမ်ႇပဵၼ်ၸူးဢေႃႈ ၸိူဝ်းႁဝ်းၵူၼ်းၼုမ်ႇမႃး ႁဝ်းတေႁဵတ်း ၶႃႈဢမ်ႇပဵၼ်ၼႆ ႁဝ်းမၼ်းၸူးဢေႃႈ ႁဝ်းၵေႃႈလႆႈၶတ်းၸႂ်ႁဵတ်းမႃးၶႃႈ ဢၼ်ၼၼ်ႉၵေႃႈတေပဵၼ်မႃးၶႃႈ။ ပၢင်ပိုတ်ႇႁူင်းႁဵၼ်း လႆႈၸတ်းႁဵတ်းမိူဝ်ႈဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ မီးၵူၼ်းမႃးၶဝ်ႈႁူမ်ႈၼပ်ႉႁူဝ်ပၢၵ်ႇ။ ႁဝ်းတေၸုတ်ႈယွမ်း ၸုတ်ႈယွမ်းၵႂႃႇတိၵ်းတိၵ်းၼႆ ဝၢၼ်ႈမိူင်းတိူင်းၵႃး ၸႃႇတေၶိုၼ်ႈယႂ်ႇမုၼ်းလႅင်း ဢၼ်ဝႃႈၼၼ်ႉ တေဢမ်ႇပဵၼ်လႆႈ ၶႃႈၵေႃႈႁူႉယူႇ။ ၵူၺ်းၵႃႈ ၼႂ်းႁူႉယူႇၼၼ်ႉ ၵူၼ်းႁဝ်းၼႆႉသမ်ႉ ၵွႆးၵျေႃႇၸွမ်း မိုတ်ႈမၵ်းၸွမ်း လွင်ႈဢမ်ႇလီ လွင်ႈမိူၵ်ႈမႂ်ႈၵမ်ႈၼမ်။ တွၼ်ႈၼၼ်ႉ ပႃးႁိူၼ်းၵႃႇယၢင်းၵေႃႉ ဝၢႆးပိုတ်ႇႁူင်းႁဵၼ်းယဝ်ႉ လုင်းၸၢႆးၾႃႉ ႁိူၼ်းၵႃႇယၢင်း ၸၢႆးဢူးၶမ်း ႁၢၼ်လဵတ်း ၶုၼ်ယုင်းၶဵဝ် လႄႈ ၼၢင်းဢေႇမီႇ မႃးမွၵ်ႇလၢတ်ႈၶႆႈၼႄ ပိုၼ်ႉႁူႉပၢႆးႁၼ်။ လုင်းၸၢႆးၾႃႉ လႄႈ ႁိူၼ်းၵႃႇယၢင်း လၢတ်ႈလွင်ႈလိၵ်ႈလၢႆး၊ ႁၢၼ်လဵတ်း လၢတ်ႈလွင်ႈပၢႆးမွၼ်းလႄႈလုၵ်ႈဢွၼ်ႇ၊ ၸၢႆးဢူးၶမ်း ၼၢင်းဢေႇမီႇ လၢတ်ႈလွင်ႈပၢႆးပူၵ်းပွင်လုၵ်ႈဢွၼ်ႇ။ ႁိူၼ်းၵႃႇယၢင်းၼႆႉ တေတႅမ်ႈ လူၺ်ႈလွင်ႈပိုတ်ႇႁူင်းႁဵၼ်းၼႆႉတႄႉ မေႃသွၼ်ႁဝ်းၶႃႈ သွင်ၵေႃႉၼႆႉ ပဵၼ်ၵူၼ်းၼုမ်ႇႁဝ်းၵူၺ်းၼေႃႈၶႃႈၼေႃႈ။ ၶဝ်သွင်ၵေႃႉတႄႉ ႁဝ်းၵေႃႈလႆႈၸႂ်ၵၼ် ဢုပ်ႇၵုမ်ၵၼ်ဝႆႉဝႃႈ ၼိုင်ႈဝူင်ႈၼႆႉ ႁဝ်းၶႃႈတေပိုတ်ႇ 6 ဝၼ်း လႄႈ 7 ဝၼ်းၼႆႉ တေပိၵ်ႉ 1 ဝၼ်းၵူၺ်း တေပိုတ်ႇ 6 ဝၼ်း လႄႈ ၵူႈဝၼ်းဝၼ်းၼႆႉ သမ်ႉတေပဵၼ် တင်ႈတႄႇ 8 မူင်းၶိုင်ႈ တေႃႇထိုင်တၢင်းၶမ်ႈ 3 မူင်းၶိုင်ႈၶႃႈ ၶဝ်ပိုတ်ႇမၼ်း ဢေႃႈ။ ႁူင်းႁဵၼ်းၸၼ်ႉဢွၼ် သိူဝ်ၶၢၼ်ႇၾႃႉၼႆႉ မီးတီႈပွၵ်ႉၼိူဝ်ၵၢတ်ႇ ၸႄႈလၢၼ်ႉ ၵေႃႇသၢင်ႈမႃးၼႂ်းပီ 2015 တူၵ်းမႅၼ်ႈငိုၼ်းမၢၼ်ႈ 200 သႅၼ်ပၢႆၼႆၶႃႈဢေႃႈ။ တပ်ႉသိုၵ်းလူင်ပွင်ၸိုင်ႈ လႄႈ တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ပၢင်တိုၵ်းၵၼ် မိူဝ်ႈဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ တီႈႁိမ်းဝၢၼ်ႈၼွင်လေး ဢိူင်ႇပဵင်းၸႂ် ၾၢႆႇဢွၵ်ႇဝဵင်းမိူင်းပွၼ် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ ၾၢႆႇတပ်ႉသိုၵ်းမၢၼ်ႈ ပဵၼ်ငႃးသိုၵ်း ပတၢႆ ၶမယ 429၊ ၾၢႆႇတပ်ႉသိုၵ်းၸိုင်ႈတႆး ပဵၼ်ၸဝ်ႈႁၢၼ်မုၼိ ဢွၼ်ႁူဝ်။ တီႈပၢင်တိုၵ်းၼႆႉ တင်းသွင်ၾၢႆႇ မီးလွင်ႈလူႉတၢႆမၢတ်ႇၸဵပ်းသေတႃႉ ဢမ်ႇလႆႈႁူႉတႅတ်ႈတေႃး။ ဝၢႆးသေ တပ်ႉသိုၵ်းၸိုင်ႈတႆး RCSS/SSA လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ယဝ်ႉ လႆႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ဢမ်ႇယွမ်းႁႃႈပွၵ်ႈယဝ်ႉၼႆၶႃႈဢေႃႈ။ ၼင်ႇႁိုဝ်ၵူၼ်းၼုမ်ႇတႆး တေမေႃတႅမ်ႈ မေႃဢၢၼ်ႇ မေႃလၢတ်ႈ မေႃထွမ်ႇ ၵႂၢမ်းဢင်းၵိတ်ႉ ဢၼ်ၸႂ်ႉတိုဝ်းၼႂ်းလုမ်ႈၾႃႉၼႆသေ ၵေႃႇၵပ်းသၢၼ်ၵူၼ်းၼုမ်ႇတႆး Shan Youth Network ပိုတ်ႇပၢင်သွၼ် တႅမ်ႈလၢတ်ႈၵႂၢမ်းဢင်းၵိတ်ႉ English Speaking Class ၶႃႈဢေႃႈ။ ၸိူင်ႉၼင်ႇၼႆၼႆႉ ႁဝ်းတေသွၼ်ၵႂႃႇ listening ၼင်ႇႁိုဝ် လုၵ်ႈဢွၼ်ႇၶဝ် ပေႃးယၢမ်ႈလိုၼ်ႈႁူၶဝ်ၵႂႃႇ ၵႂၢမ်းဢင်းၵိတ်ႉၸိူဝ်းၼႆႉ ႁဝ်းတေလၢတ်ႈၼႄၼမ်ၼမ် ၸႂ်ႉၶဝ်ထွမ်ႇ listening။ ပေႃးယဝ်ႉၵေႃႈ တေၸႂ်ႉၶဝ်ၽိုၵ်း ၸႂ်ႉၶဝ်လၢတ်ႈတိၵ်းတိၵ်း လၢတ်ႈၼမ်ၼမ် သပီႇၵိင်ႇၶဝ်ၸိူဝ်းၼႆႉ လႄႈၵေႃႈ ယဝ်ႉ ပေႃးဝႃႈၶဝ်လၢတ်ႈယဝ်ႉ ၶႅၼ်ႇၶႅၼ်ႇဢဝ်ၼႆ ၸႂ်ႉၶဝ်တႅမ်ႈၸိူဝ်းၼႆႉၶႃႈ။ မၢင်ပွၵ်ႈၵေႃႈ တေပၼ် တေၸႂ်ႉၶဝ်တႅမ်ႈလိၵ်ႈၵႄႈ တေသွၼ်ပၼ် ရီးတိင်း ၸိူဝ်းၼႆႉၶႃႈ။ ၵူႈၵေႃႉၼႆႉ တေသွၼ်ၵႂႃႇ ၾိူဝ်ႉသ်ၵေးၼႆႉ ၵူႈၵေႃႉၶႃႈ ဢမ်ႇသွၼ်ၵူႈၵေႃႉဢႃႈ။ ပၢင်သွၼ်တႅမ်ႈလၢတ်ႈၵႂၢမ်းဢင်းၵိတ်ႉၼႆႉ တေပိုတ်ႇမိူဝ်ႈဝၼ်းထီႉ 14 လိူၼ်ၸၼ်ႇၼဝႃႇရီႇသေ တေႁိုင် 45 ဝၼ်း။ ပိုတ်ႇတီႈႁူင်းႁဵၼ်း ၵေႃၵပ်းသၢၼ်ၵူၼ်းၼုမ်ႇတႆး ဝတ်ႉႁူမ်ႈယဵၼ်တူၼ်ႈတီး ၼမ်ႉႁူးၼွႆႉ တႂ်ႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ပၢင်သွၼ်ၸုပ်ႈၼႆႉ လုၵ်ႈႁဵၼ်းမီး 150 ၵေႃႉပၢႆ။ လုၵ်ႈႁဵၼ်းၶဝ် တေလႆႈယူႇၵိၼ်ၼႂ်းႁူင်းႁဵၼ်းသေ ဢမ်ႇလႆႈဢွၵ်ႇတၢင်းၼွၵ်ႈ။ ၵေႃႈ ၵွပ်ႈပိူဝ်ႈဝႃႈ ၽၢႆႇလၢတ်ႈၵႂၢမ်းဢင်းၵိတ်ႉၼႆႉ မၼ်းၸႂ်ႉတိုဝ်းၼႂ်းတၢင်းၵမ်ႇၽႃႇလႄႈ ပေႃးတၢင်းဝႃႈ ပေႃးႁဝ်းမေႃၵႂႃႇယဝ်ႉလီလီၼႆ တေၸႂ်ႉတိုဝ်းၼႆလႄႈ မၼ်းတေဢမ်ႇႁၢႆယၢပ်ႇၼႆၶႃႈ။ ၶႃႈလႆႈၶၢဝ်ႇဝႃႈၸိူင်ႉၼႆၶႃႈ။ တမ်ႉသင်ၵေႃႈ တေမီးတီႈၸႂ်ႉတိုဝ်းလႃးလႃးသေတႃႉၵေႃႈ ၶဝ်ၸွမ်းႁဵတ်းတူဝ်ႇရိတ်ႉၵၢႆႉလႄႈၵေႃႈ ၶဝ်ၸၢင်ႈလဵင်ႉလူ ၸၢတ်ႈပၢၼ်ႁွင်ႈၵႂႃႇၶႃႈ။ ဢေႃႈ ဝႆႉမေႃတႅမ်ႈမေႃလူ မေႃလၢတ်ႈၵႂၢမ်းဢင်းၵိတ်ႉယဝ်ႉၵေႃႈ ၶႂ်ႈႁူႉပႃးလွင်ႈပိုၼ်းႁဝ်းလႄႈ ၶဝ်ၶႂ်ႈႁူႉလီလီငၢမ်းငၢမ်းၶႃႈ။ ၶဝ်မႃးၶိုၼ်ႈတီႈၼႆႈ မႃးၶိုၼ်ႈတီႈၼႆႈသေတႃႉၵေႃႈ ၵူၺ်းၵႃႈ ၶဝ်ဢမ်ႇႁူႉမႃးလိၵ်ႈဢင်းၵိတ်ႉ မၢင်ၸိူဝ်းၼႆႉ ဢမ်ႇႁူႉသေ ဢမ်ႇႁူႉ ABCD ၵေႃႈမီး။ မၢင်ၸိူဝ်းႁူႉတႄႉႁူႉ ၵူၺ်းၵႃႈ ၶဝ်ဢမ်ႇႁူႉမႃးလီလီၼႆ။ မိူၼ်ၸိူင်ႉၶဝ်မီးၸၼ်ႉၵႃႈႁိုဝ် ၼႆၵေႃႈ ၶဝ်ၼႂ်းၸၼ်ႉဢင်းၵိတ်ႉၶဝ်ၼႆႉ မီးၵႃႈႁိုဝ်ၼႆ ပေႃးၶဝ်ဢမ်ႇႁူႉလီလီၼႆ ၶဝ်တေသွၼ်ၶဝ်ယၢပ်ႇၼၼ်ႉၼႃႇ။ တေသွၼ်ၵႂႃႇ ဢၼ်ၸၼ်ႉသုင်သုင်ၼႆၵေႃႈ မၢင်ၸိူဝ်းသမ်ႉတေဢမ်ႇၸွမ်းလႆႈ။ ပေႃးဝႃႈၸၼ်ႉတႅမ်ႇပႅတ်ႈႁႅင်းႁႅင်းၼႆၵေႃႈ ဢၼ်ႁူႉဢီးဢွတ်းၼႆႉ သမ်ႉတေဢမ်ႇပႃးၸႂ်ဢဝ်ၼႆ မၼ်းတေမီးတၢင်းယၢပ်ႇၽိုတ်ႇၸိူင်ႉၼႆၶႃႈ။ ယူႇတီႈၵေႃၵပ်းသၢၼ်ၵူၼ်းၼုမ်ႇတႆး SYM သေ တႄႇဢဝ် 2014 ပိုတ်ႇပၢင်သွၼ်တႅမ်ႈလၢတ်ႈၵႂၢမ်းဢင်းၵိတ်ႉမႃး။ ၸုပ်ႈၼႆႉပဵၼ်ၸုပ်ႈထီႉႁူၵ်း လုၵ်ႈႁဵၼ်းဢၼ်မႃးႁဵၼ်းယဝ်ႉၵႂႃႇတင်းမူတ်း မီးယူႇ 1500 ၼႆၶႃႈဢေႃႈ။ ၸုမ်းၵူၼ်းၼုမ်ႇပဢူဝ်း ပဢူဝ်း Youth Organization ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ ၵဵဝ်ႇလူၺ်ႈလွင်ႈမေႃႇထၢၼ်ႇႁိၼ်သီႇၵိပ်ႇ ထုင်ႉမိူင်းပၢႆး ၸိုင်ႈတႆးပွတ်းၸၢၼ်း ၸတ်းႁဵတ်းမိူဝ်ႈဝၼ်းထီႉ 20 လိူၼ်ၸၼ်ႇၼဝႃႇရီႇ တီႈဢေႃးၵိတ်ႉႁူဝ်ႇတႄႇ ဝဵင်းလူင်တႃႈၵုင်ႈ သႂ်ႇၸိုဝ်ႈပၢင်သပ်းၸႅင်ႈဝႃႈ သဵင်ႁိင်ႇၼႂ်းၼႃႈလိၼ်သီႇၵိပ်ႇ။ ၶူင်းၵၢၼ်ထၢၼ်ႇႁိၼ်ၼႆႉ တုမ်ႉတိူဝ်ႉသၽႃႇဝသိင်ႇဝႅတ်ႉလွမ်ႉ ပၢႆးယူႇလီၵူၼ်းမိူင်းလႄႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း။ ယွၼ်ႉၼၼ် ၸုမ်းၵူၼ်းၼုမ်ႇပဢူဝ်း တုၵ်းယွၼ်းႁႂ်ႈၵိုတ်းယိုတ်း ၶူင်းၵၢၼ်ၶုတ်းထၢၼ်ႇႁိၼ်လႄႈ ႁူင်းၸၢၵ်ႈၸႂ်ႉထၢၼ်ႇႁိၼ် ႁဵတ်းဢွၵ်ႇႁႅင်းၾႆးၾႃႉ။ လိူဝ်ၼၼ်ႉ တုၵ်းယွၼ်းပႃး ႁႂ်ႈၸွႆႈၵႄႈလိတ်ႈ ယူတ်းယႃပၼ် ဢၼ်ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇယူႇယၢမ်းလဵဝ်။ ႁူင်းၸၢၵ်ႈၾႆးၾႃႉထၢၼ်ႇႁိၼ်သီႇၵိပ်ႇၼႆႉ ၵေႃႇသၢင်ႈမႃးမိူဝ်ႈပီ 2001 သေ ပၼ်ႇၵၢၼ်ငၢၼ်းႁူင်းၸၢၵ်ႈမိူဝ်ႈပီ 2005။ ယွၼ်ႉပိူဝ်ႈၵူၼ်းမိူင်းသၢၼ်ၶတ်း တုၵ်းယွၼ်းႁႂ်ႈၵိုတ်းယိုတ်းၵေႃႈပႃး ၾၢႆႇၼိုင်ႈၵေႃႈ ယွၼ်ႉပိူဝ်ႈၼမ်ႉၵတ်ႉႁူင်းၸၢၵ်ႈ ဢမ်ႇၶိုတ်းၸၼ်ႉၼႆသေ မိူဝ်ႈပီ 2014 ၼႆႉ လႆႈၵိုတ်းယိုတ်းဝႆႉ။ ယၢမ်းလဵဝ်သမ်ႉ ၶွမ်ႇပၼီႇၶႄႇ ႁၢင်ႈႁႅၼ်းတႃႇတေမႃး ၶိုင်ပွင်ႁဵတ်းသၢင်ႈၶိုၼ်းၼႆလႄႈ ၸုမ်းၵူၼ်းၼုမ်ႇပဢူဝ်း ၸင်ႇလႆႈၸတ်းႁဵတ်းပၢင်သပ်းၸႅင်ႈၶၢဝ်ႇသၢၼ်ၶတ်းၼႆၶႃႈဢေႃႈ။ ၽူႈႁၵ်ႉပႃႇတီႇၼူၵ်ႉယုင်း NLD ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ တီႈဝဵင်းတူၼ်ႈတီး မီးၵူၼ်းၼႄၵၢင်ၸႂ် ၵမ်ႉထႅမ်ၶေႃႈတႅပ်းတတ်း ၸုမ်းပွင်ၵၢၼ်ငဝ်ႈငုၼ်းၶႃႈဢေႃႈ။ သတင်းစာရှင်းလင်းပွဲလုပ်ရတဲ့ရည်ရွယ်ချက်က ဒီပါတီထဲမှာ ၼႂ်းပႃႇတီႇၼူၵ်ႉယုင်းၼႆႉ မီးၵူၼ်းၵေႃႇတင်ႈပိူင်ၸဝ်ႈဢႃႇၼႃႇ ယွၼ်ႉၼၼ်လႄႈ ၽူႈၶဝ်ႈပႃႇတီႇၶဝ် ဢမ်ႇယုမ်ႇယမ်ၼိူဝ်ပႃႇတီႇ ယွၼ်ႉတၢင်းႁဵတ်းတၢင်းသၢင်ႈၵူၼ်းၸုမ်းၸိူဝ်းၼၼ်ႉသေ တုမ်ႉတိူဝ်ႉပႃးဢွင်ႇသၢၼ်းသူႉၵျီႇ လႆႈပဵၼ်မႃးၸိူဝ်းၼႆႉ။ တႃႇတေႁႄႉႁၢမ်ႈလွင်ႈႁဵတ်းလွင်ႈသၢင်ႈ ႁႂ်ႈတုမ်ႉတိူဝ်ႉၼၢင်းဢွင်ႇသၢၼ်းသူႉၵျီႇ လွင်ႈႁဵတ်းလွင်ႈသၢင်ႈ ႁႂ်ႈၵူၼ်းမိူင်း ဢမ်ႇယုမ်ႇယမ်ၼိူဝ်ပႃႇတီႇၸိူဝ်းၼႆႉလႄႈ ၽူႈႁၵ်ႉပႃႇတီႇၼူၵ်ႉယုင်း ၸင်ႇလႆႈႁဵတ်းပၢင်သပ်းၸႅင်ႈၶၢဝ်ႇၶႃႈဢေႃႈ။ ပၢင်သပ်းၸႅင်ႈၶၢဝ်ႇပႃႇတီႇၼူၵ်ႉယုင်း ဢၼ်မီးၸိုဝ်ႈဝႃႈ မိူဝ်းၼႃႈပႃႇတီႇလီမႆႈၸႂ် ၵဵဝ်ႇၵပ်းၽူႈၶဝ်ႈၸုမ်းၽူႈၼမ်းၼႂ်း ၸုမ်းပွင်ၵၢၼ်ငဝ်ႈငုၼ်း NLD ပူတ်းပၢၵ်ႈႁူဝ်ပဝ်ႈ NLD ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းလႄႈ ၽူႈၶဝ်ႈၸုမ်းလၢႆလၢႆၵေႃႉ မိူဝ်ႈႁၢင်လိူၼ်သႅပ်ႇထႅမ်ႇပႃႇ ပီၵၢႆၼႆႉ။ ပၢင်သပ်းၸႅင်ႈၶၢဝ်ႇပွၵ်ႈၼႆႉၵေႃႈ ၸတ်းႁဵတ်းမိူဝ်ႈဝၼ်းထီႉ 14 လိူၼ်ၸၼ်ႇၼဝႃႇရီႇ တီႈႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း။ ၽူႈၼမ်းလႄႈ ၽူႈၶဝ်ႈၸုမ်းပႃႇတီႇ NLD ၼႂ်းၸိုင်ႈတႆးပွတ်းၸၢၼ်း လၢႆလၢႆဝဵင်း မႃးၶဝ်ႈႁူမ်ႈ။ ဒီသတင်းစာရှင်းလင်းပွဲလုပ်တာက NLD ပါတီကို တိုက်ခိုက်ဖို့ လုပ်တာ မဟုတ်ဘူးနော်။ ဒေါ်အောင်ဆန်းစုကြည်ကို နော် ဂုဏ်သိက္ခာကျဆင်းအောင် လုပ်ဖို့ မဟုတ်ဘူးနော်။ ဒီပါတီ ဢၼ်လႆႈႁဵတ်းပၢင်သပ်းၸႅင်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ တိုၵ်းတေႃးပႃႇတီႇၼူၵ်ႉယုင်း၊ ဢမ်ႇၸႂ်ႈဝႃႈ ႁဵတ်းႁႂ်ႈၼႃႈတႃၼၢင်းဢွင်ႇသၢၼ်းသူႉၵျီႇတူၵ်း။ လိူဝ်သေလုင်း တေႃႇၶႅၼ်ႇမူဝ်းမူဝ်းၵေႃႈ ပဵၼ်ၽူႈၶဝ်ႈပႃႇတီႇၵူၺ်း။ ဢၼ်မႃးမွၵ်ႇလၢတ်ႈတီႈပၢင်သပ်းၸႅင်ႈၶၢဝ်ႇၼၼ်ႉၵေႃႈ ပဵၼ်ၽူႈၶဝ်ႈၸုမ်းပွင်ၵၢၼ် ၸႄႈတွၼ်ႈတူၼ်ႈတီး၊ ၸႄႈတွၼ်ႈလၢင်းၶိူဝ်း၊ ၸႄႈဝဵင်းတူၼ်ႈတီး၊ ၸႄႈဝဵင်းယွင်ႁူၺ်ႈ၊ ၸႄႈဝဵင်းလွၵ်ႉၸွၵ်ႇ ၸိူဝ်းၼႆႉ။ ဢၼ်ဢူးဝိၼ်းထိၼ်ႇ မိူၼ်ဢဝ်ဢႃႇၼႃႇသေ မွပ်ႈပၼ် ၸုမ်းပွင်ၵၢၼ်ၸႄႈမိူင်းတႆး ၸုမ်းပွင်ၵၢၼ်မိူင်းတႆးပွတ်းၸၢၼ်းၼႆႉ ၽူႈၶဝ်ႈပႃႇတီႇၶဝ် ဢမ်ႇယွမ်းႁပ်ႉလႆႈ ဢၼ်ဝႃႈၼၼ်ႉ ၶႃႈလႆႈႁူႉၼၼ်ႉၶႃႈဢေႃႈ။ ၽွင်းမိူဝ်ႈတိုၵ်ႉႁဵတ်းပၢင်သပ်းၸႅင်ႈၶၢဝ်ႇယူႇၼၼ်ႉ ဢူးမွင်ႇၽိဝ်ႇ ႁူဝ်ပဝ်ႈပႃႇတီႇၼူၵ်ႉယုင်း ၸႄႈဝဵင်းတူၼ်ႈတီးၼၼ်ႉ ၼႄၵၢင်ၸႂ်ၵေႃႉလဵဝ် တီႈတၢင်းၼွၵ်ႈႁွင်ႈပၢင်ၵုမ် ယိပ်းပၢႆႉလိၵ်ႈဢၼ်တႅမ်ႈဝႆႉဝႃႈ ၽူႈယႃႉပႃႇတီႇ NLD လူႉလႅဝ်တႅၵ်ႇယၢႆႈၼၼ်ႉ ပဵၼ်ၽူႈၶဵၼ်ႁဝ်း၊ ၽူႈယႃႉမၢႆမီႈပႃႇတီႇ NLD ၼၼ်ႉ ပဵၼ်ၽူႈၶဵၼ်ႁဝ်း၊ ႁဝ်းၵမ်ႉထႅမ်ၶေႃႈတႅပ်းတတ်း ၸုမ်းပွင်ၵၢၼ်ငဝ်ႈငုၼ်း ၸဵမ်ၸိူဝ်းၼႆႉ။ နောက် ပါတီမှာ ဒီစည်းကမ်းထိန်းသိမ်းရေးအဖွဲ့လည်း ရှိတယ်။ အခုက စည်းကမ်းထိန်းသိမ်းရေးအဖွဲ့နဲ့လည်း စစ်ဆေးတာလည်း မဟုတ်ဘဲနဲ့ ၼႂ်းပႃႇတီႇၼႆႉ မီးၸုမ်းထိင်းသိမ်းမၢႆမီႈ၊ မိူဝ်ႈလဵဝ်ၼႆႉ ၸုမ်းထိင်းမၢႆမီႈ ၵူတ်ႇထတ်းၵေႃႈဢမ်ႇၸႂ်ႈ၊ ၵေႃႇတင်ႈၸုမ်းၸွပ်ႇထၢမ်ယဝ်ႉ တႅပ်းတတ်းဝႃႈ ပဵၼ်ၸုမ်းတေၵူတ်ႇထတ်း၊ ဢမ်ႇပႆႇလႆႈၵူတ်ႇထတ်းသင်။ ပေႃးပၢၵ်ႇပႅတ်ႈလွင်ႈယိုၼ်ႈယွၼ်းယဝ်ႉ။ ဢူးဝိၼ်းထိၼ်ႇၵူၺ်း ၵေႃႈပဵၼ်ၽူႈၸႅင်ႈၵႂၢမ်း။ ပေႃးပႃႇတီႇတေသိုပ်ႇၵႂႃႇၸိူင်ႉၼၼ်ၼႆတႄႉ တေတုမ်ႉတိူဝ်ႉၼႃႈဢွင်ႇသၢၼ်းသူႉၵျီႇ၊ တေတုမ်ႉတိူဝ်ႉပႃးၼႃႈတႃပႃႇတီႇႁဝ်းၶႃႈ။ ႁႂ်ႈၵူၼ်းမိူင်းလႆႈႁူႉၸွမ်းၼႆလႄႈ ၸင်ႇလႆႈမႃးလၢတ်ႈၼႄဝၼ်းမိူဝ်ႈၼႆႉၶႃႈဢေႃႈ။ အဖြုတ်ခံရတဲ့အပေါ်မှာတော့ ယွၼ်ႉထုၵ်ႇပူတ်းပၢၵ်ႈပႅတ်ႈလႄႈ တိူဝ်ႉၸႂ်ႁႅင်းၼႃႇ ဢၼ်ဝႃႈၼၼ်ႉတႄႉ ဢမ်ႇမီးၶႃႈ။ ၵူၺ်းၵႃႈ ပဵၼ်ၸႂ်ဢမ်ႇလီ။ ယွၼ်ႉသင်ၼႆ ပေႃးႁဵတ်းပူတ်းပၢၵ်ႈထႅမ်ထွၼ်ယူႇၸိူင်ႉၼႆတိၵ်းတႄႉ လွင်ႈသူၼ်းတုမ်ပႃႇတီႇ တေယုပ်ႈယွမ်း။ ၼႂ်းပႃႇတီႇၼႆႉ ပူတ်းပၢၵ်ႈပႅတ်ႈၵူၼ်းၸိူဝ်းႁဵတ်းလွင်ႈထုၵ်ႇမႅၼ်ႈသေ ထႅမ်ၶိုၼ်းၵူၼ်းၸိူဝ်းၶႂ်ႈလႆႈၼႃႈၶႂ်ႈလႆႈတႃၼၼ်ႉ ႁဝ်းၶႃႈၵေႃႈဢမ်ႇယွမ်းႁပ်ႉလႆႈ။ ယွၼ်ႉၼၼ်လႄႈ ႁဝ်းၶႃႈတေတေႃႇသူႈၵႂႃႇမိူဝ်းၼႃႈၶႃႈဢေႃႈ။ ယွၼ်ႉပိူဝ်ႈတႅမ်ႈလွင်ႈယုပ်ႈယွမ်းၵူၼ်းၼႂ်းၸုမ်း တၢင်ႇၼိူဝ်ၾဵတ်ႉပုၵ်ႉ ယႃႉၼႃႈတႃပႃႇတီႇၼႆသေ မိူဝ်ႈႁၢင်လိူၼ်သႅပ်ႇထႅမ်ႇပႃႇ ပီၵၢႆ ဢူးဝိၼ်းထိင်ႇ ၸုမ်းပွင်ၵၢၼ်ငဝ်ႈငုၼ်း ပူတ်းပၢၵ်ႈႁူဝ်ပဝ်ႈၵဝ်ႇ ပႃႇတီႇၼူၵ်ႉယုင်း NLD ၸႄႈတွၼ်ႈတူၼ်ႈတီး ဢူးၶိၼ်ႇမွင်ႇတူဝ်းလႄႈ ၽူႈဢွၼ်ႁူဝ်ၼႂ်းၸုမ်းသၢမ်ၵေႃႉ ဢွၵ်ႇပႃႇတီႇ ၸႂ်ႉၵိုတ်းယင်ႉၵၢၼ်ငၢၼ်း ႁၼ်တေႃႇဝၼ်းမိူဝ်ႈၼႆႉၶႃႈဢေႃႈ။ ငဝ်းႁၢင်ႈသဵင်ဝီႇတီႇဢူဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ႁဵတ်းဢွၵ်ႇမႃးၼႆႉ ၶဝ်ႈတူၺ်းလႆႈတီႈ ၾဵတ်ႉသ်ပုၵ်ႉ ၸိုဝ်ႈ ပၢင်လူင်ဝီႇတီႇဢူဝ်ႇ၊ ယူႇတုပ်ႉ ၸိုဝ်ႈ မိူင်းလွႆသေ ဝႅပ်ႉသၢႆႉသမ်ႉပဵၼ် panglong.org ၼႆၶႃႈဢေႃႈ။ သင်ဝႃႈ ၶႂ်ႈပၼ်တၢင်းႁၼ်ထိုင်ၼႆ သူင်ႇမႃးလႆႈတီႈ ဢီးမေးလ် ၸိုဝ်ႈ shan@panglong.org ၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူးမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။